မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉဢူၺ်းၵေႃႉၶဝ် ၼိူဝ်ဢွၼ်ႇလၢႆး တင်းမူတ်းတင်းသဵင်ႈၶႃႈၼေႃႈ။ မိူဝ်ႈၼႆႉ ႁဝ်းၶႃႈတေမႃးတူၺ်း ထူဝ်းရသပ်း Oppo Reno 2 F ၼႆႉၶႃႈၼေႃႈ။ ဢၼ်တိုၵ်ႉဢွၵ်ႇမိူဝ်ႈဝၼ်းထီႉ ၼႂ်းမိူင်းထႆးၶႃႈၼႃႇ၊ ဢၼ်တိုၵ်ႉဢွၵ်ႇမိူဝ်ႈဝၼ်းထီႉ 26 ဝၼ်း 10 လိူၼ် 2019 ၼႆႉၶႃႈၼႃႇ။ ဢေႃႈ ၾွၼ်ႉလိၵ်ႈတႆး ယူႇၼီႇၶူတ်ႉတႄႉ ၵိုၵ်းမႃးယဝ်ႉဢေႃႈ၊ ၵိုၵ်းမႃးယဝ်ႉ။ ၵူၺ်းၵႃႈ တူဝ်လိၵ်ႈၵေႃႈ မၼ်းႁၢင်ႈလီ ႁၢင်ႈလီၵူၺ်းလၢႆး။ ၶႃႈဢမ်ႇပေႃးၵႄႈၶႆၼႆႉ ၶႃႈဢမ်ႇဢဝ်ၶိုၼ်းဢဝ် ၾွၼ်ႉၼမ်ႉၶူင်းၵရႅၼ်ႇၼႆႉၶႃႈၼႃႇ ၶိုၼ်းမႃးသႂ်ႇတဵင်ဝႆႉ ဢၼ်တီႈၵိုၵ်းမႃးၼၼ်ႉၶႃႈ။ ဢေႃႈ ၶီးပွတ်ႉၵေႃႈ ၶီးပွတ်ႉတႆးၵေႃႈ ၵိုၵ်းမႃးဢေႃႈ။ ၼႆႉၶႃႈ တေမႃးသွၼ်ၼႄလၢႆးတင်ႈၶႃႈၶႃႈၼႃႇ။ ပေႃးႁဝ်းဢမ်ႇပႆႇလႆႈတင်ႈၶႃႈတႄႉ ၵိုၵ်းမႃးသေတႃႉၵေႃႈ ႁဝ်းတေဢမ်ႇပႆႇႁၼ်ၵေႃႈၶႃႈ။ ၼႆႉၶႃႈ မၼ်းတေမီးဝႆႉသွင်ၽႃႇသႃႇ လိၵ်ႈတႆး လိၵ်ႈထႆး လႄႈ လိၵ်ႈဢင်းၵိတ်ႉၼႆႉၶႃႈ ၼႆႉၶႃႈ။ ႁဝ်းတေမႃးတင်ႈၽိူမ်ႉထႅင်ႈ ၽႃႇသႃႇတႆးၶႃႈၼေႃႈ လႄႈတင်းၽႃႇသႃႇမၢၼ်ႈၶႃႈၼႃႇ။ ပေႃးပီႈၼွင်ႉၶဝ် မေႃလိၵ်ႈလၢႆမဵဝ်းၵေႃႈ သႂ်ႇလႆႈလၢႆၽႃႇသႃႇၶႃႈ။ ဢေႃႈၶႃႈ တင်ႈၶႃႈလႆႈငၢႆႈငၢႆႈၶႃႈ။ တဵၵ်းၶဝ်ႈၵႂႃႇတီႈတင်ႈၶႃႈၼႆႉၶႃႈ။ သေယဝ်ႉၵေႃႈ လိူၼ်ႈၶိုၼ်ႈၶႃႈၼႆႉ လိူၼ်ႈလူင်းၶႃႈၼႆႉ ၼႆႉမႅၼ်ႈၼႆႉ လိူၼ်ႈၶိုၼ်ႈၶႃႈယူႇၼေႃႈ။ ၼႆႉၶႃႈ တင်ႈၵၢၼ်တင်ႈၶႃႈၽိူမ်ႉတိူမ်းၼႆႉၶႃႈၼႃႇ။ ၶႃႈတေလၢတ်ႈၵႂႃႇတၢင်းၽႃႇသႃႇထႆးၵေႃႈၶႃႈ။ ပေႃးပဵၼ်ၽႃႇသႃႇဢင်းၵိတ်ႉဝႃႈၵေႃႈ ပီႈၼွင်ႉၶဝ်ၼႆႉ တူၺ်းဢဝ်တီႈႁၢင်ႈၼင်ႈတၢင်းၼႃႈၼႆႉၶႃႈၼႃႇ။ တူၺ်းဢဝ်ၸွမ်းၼႆၶႃႈလႃႈ။ ၼႆႉၶႃႈ ႁဝ်းတဵၵ်းၶဝ်ႈမႃးတီႈၵၢၼ်တင်ႈၶႃႈၽိူမ်ႉတိူမ်းၼႆႉၶႃႈၼႃႇ။ ၵမ်းၼႆႉ ပႅၼ်ႈၽိမ်းလႄႈ ဝိထီးပွၼ်ႈၶေႃႈမုၼ်းၼႆႉၶႃႈ ထႅဝ်ထီႉသၢမ်ၼႆႉၶႃႈ။ ပေႃးဝႃႈ မေႃဢၢၼ်ႇလိၵ်ႈၵေႃႈ တူၺ်းၸွမ်းတီႈယူႇၸိူင်ႉၼႆၵေႃႈလႆႈၶႃႈ။ တဵၵ်းၶဝ်ႈမႃးၸိူင်ႉၼႆၶႃႈ။ ဢေႃႈ ပေႃးဝႃႈႁဝ်းၶဝ်ႈမႃးႁွတ်ႈၵၼ်ၼႆၼႆႉၶႃႈၼႃႇ ၼႆႉၶႃႈ တေမီးတင်းသုင်ပႅၼ်ႈၽိမ်းရိူမ်ႈတူၼ်ႈ ၵၢၼ်သႂ်ႇပႅၼ်ႈၽိမ်း ရႁတ်ႉၽၢၼ်ၼႆႉၶႃႈၼႃႇ။ တီႈၶီးပွတ်ႉၼႆႉၶႃႈၼႃႇ ၶီးပွတ်ႉၼႆႉၶႃႈၼႃႇ ၵူးၵိူဝ်ႇၽိမ်းၼႂ်းသဵင်ၼႆႉလႄႈ ၽိမ်းလူၺ်ႈသဵင်ၵေႃႈလႆႈ မႃးတွင်ႈၽိမ်းတွင်ႈၼႆႉ ပိုတ်ႇဝႆႉပဵၼ်ဢတ်ႉတၼူဝ်းမတ်ႉဢႃႉ။ ပေႃးမိူၼ်မၼ်းတေလႆႈလၢႆၽႃႇသႃႇ မၼ်းတေၽိမ်းလႆႈလၢႆၽႃႇသႃႇ မၼ်းတေမိူၼ်ၸိူင်ႉဝႃႈ ႁဝ်းလၢတ်ႈႁႂ်ႈမၼ်းၽိမ်းပၼ်လၢႆၽႃႇသႃႇ တႅမ်ႈပၼ်လၢႆၽႃႇသႃႇၼႆႉၼႃႇ။ ဢၼ်ၼႆႉ ၵမ်းၶႃႈၵေႃႈ မႃးသပ်းလႅင်းပႃး ၼႃႇၶႃႈ။ ဢေႃႈ ပိူၼ်ႈၵေႃႈ ၶဝ်တဵၵ်းၶဝ်ႈၵႂႃႇတီႈ ၶီးပွတ်ႉၼႆႉၶႃႈၼႃႇ။ ၶီးပွတ်ႉ ၵၢၼ်ၽိမ်းလႄႈ ၵၢၼ်ၽိမ်းလၢႆၽႃႇသႃႇၼႆႉၶႃႈ တဵၵ်းၶဝ်ႈၵႂႃႇၼႆႉၶႃႈ။ ဢၼ်ၼႆႉၶႃႈ ယဝ်ႉၵေႃႈ ၵမ်းၼႆႉ တၢင်းသုင်သုတ်းၼႆႉၶႃႈၼႃႇ ၽႃႇသႃႇၼႆႉၶႃႈၼႃႇ တဵၵ်းၶဝ်ႈၵႂႃႇၼႆႉၵမ်းၼိုင်ႈၼႆႉၶႃႈ။ တိုၵ်ႉမီးဝႆႉ ၽႃႇသႃႇထႆး လႄႈ ၽႃႇသႃႇဢင်းၵိတ်ႉၶႃႈ။ ႁဝ်းမႃးတဵၵ်းသႂ်ႇတီႈ ၽိူမ်ႉပႅၼ်ႈၽိမ်းၼႆႉၶႃႈၼႃႇ။ ၽိူမ်ႉပႅၼ်ႈၽိမ်းၼႆႉၼႆႉ ႁဝ်းမႃးတႅမ်ႈႁႃ ၶျၢၼ်ၼႆႉၵေႃႈလႆႈၶႃႈ။ ၼႆႉၶႃႈ ၶျေႃးၶျိင်ႇၶႃႈၼႃႇ သရဢႃ ၼေႃးၼူၶႃႈၼႃႇ ၶူၼ်ႉႁႃၼႆႉၶႃႈၼႃႇ။ ၼႆႉတေၶိုၼ်ႈမႃး ၶျၢၼ်ၼႆႉၶႃႈ။ မႃးၸိမ်ႈၼႆႉၵေႃႈလႆႈဢေႃႈ။ သင်ဝႃႈႁဝ်းဢမ်ႇၶႂ်ႈၸိမ်ႈၼႆၵေႃႈ ပေႃးဝႃႈပီႈၼွင်ႉၶဝ်မေႃတႅမ်ႈလိၵ်ႈတႆးၼႆၵေႃႈ ၼႆႉလိူၼ်ႈလူင်းႁႃၼႆႉၶႃႈ။ တႅမ်ႈလိၵ်ႈထႆး ပေႃးပဵၼ် ပေႃးမေႃတႅမ်ႈလိၵ်ႈထႆးၼႆၵေႃႈ တႅမ်ႈပဵၼ်ၽႃႇသႃႇဢင်းၵိတ်ႉၵေႃႈလႆႈၶႃႈၼႃႇ။ SHAN ၼႆႉၶႃႈၼႃႇ။ ၵူၺ်းၵႃႈ မိူဝ်ႈႁဝ်းတေတႅမ်ႈႁႃၼၼ်ႉ ႁဝ်းတွင်ႈလၢႆႈၽႃႇသႃႇၼႂ်းၶိူင်ႈႁဝ်းပဵၼ် ဢင်းၵိတ်ႉၵွၼ်ႇ မၼ်းၵွႆႈၶူၼ်ႉႁႃၶိုၼ်ႈမႃးဝႃႈ ၶျၢၼ်ၼႆႉၶႃႈၼႃႇ။ ၼႆႉၶႃႈ လိူၼ်ႈၶိုၼ်ႈမႃး ၶျေႃးၶျိင်ႇ မၼ်းၵေႃႈ လိၵ်ႈထႆးၵေႃႈ တၢမ် ၵေႃႈၵွႆႈၶဝ်ႈၶႆႇတၢမ်ၵၼ်မႃး တိၵ်းတိၵ်းၶႃႈ။ ၼႆႉၶႃႈ ၼႆႉ ၶျၢၼ်ၼႆႉ ပေႃးႁၼ်ၵၼ်ယဝ်ႉၵေႃႈ တဵၵ်းၸိမ်ႈၶဝ်ႈၵမ်းၼိုင်ႈၶႃႈ။ ၼႆႉၶႃႈ ပေႃးၶိတ်ႇပၼ်ၸိူင်ႉၼႆၵေႃႈလႆႈၶႃႈ။ ၼႆႉၶႃႈၼႃႇ ၼႆႉၶႃႈ ပေႃးမႃးၶိတ်ႇပၼ်ၵၼ်ယဝ်ႉၵေႃႈ တဵၵ်းသဵတ်ႉၼႆႉၶႃႈ။ ၼႆႉၶႃႈ ၵမ်းၼႆႉမီးမႃးၶႃႈၼႃႇ ၶျၢၼ်ၼႆႉၶႃႈၼႃႇ။ ဢေႃႈ ၵမ်းၼႆႉႁဝ်းမႃးၽိူမ်ႉသႂ်ႇၽႃႇသႃႇမၢၼ်ႈထႅင်ႈဢၼ်ၼႆႉၶႃႈၼေႃႈ။ ဢေႃႈ ယွင်ႇမၢၼ်ႈၼၼ်ႉလႄႈ ၵေႃႈဢမ်ႇၸႂ်ႈၵေႃႈ ပေႃးဝႃႈယူႇမိူင်းႁူမ်ႈတုမ်မိူင်းမၢၼ်ႈၵေႃႈ မၢင်တီႈမၢင်တၢင်း မၼ်းၵေႃႈသမ်ႉတွင်ႈၸႂ်ႉယူႇၸိူင်ႉၼႆၶႃႈၼႃႇၼေႃႈ။ တဵၵ်းၶဝ်ႈၵႂႃႇတီႈၼႆႈၶႃႈ။ ဢၼ်ၼႆႉတႄႉ တေဝႃႈ မျၢၼ်ႇမႃႇ ပေႃးၼၼ်ၵေႃႈ ၽမႃႉၼႆႉၶႃႈ။ ၼႆႉၶႃႈ ၽမႃႉၼႆႉဢေႃႈ တဵၵ်းၶဝ်ႈၵႂႃႇၼႆႉၶႃႈ။ ၼႆႉၶႃႈ ဢၼ်ၼႆႉၵေႃႈ ၼႆႉၶႃႈၼႃႇ ပေႃးၸိူင်ႉၼႆၵေႃႈ တဵၵ်းၵႂႃႇ သဵတ်ႉ ၼႆႉၶႃႈ တီႈသွမ်ႈသွမ်ႈၼႆႉၶႃႈ။ ဢေႃႈ ၼႆႉၶႃႈ ႁဝ်းတေလႆႈမႃး ၽႃႇသႃႇထႆး ၽႃႇသႃႇဢင်းၵိတ်ႉ ၽႃႇသႃႇတႆး ၽႃႇသႃႇမႃႉ ၽႃႇသႃႇၽမႃႉၶႃႈၼႃႇ။ ဢေႃႈ ၼႆႉၶႃႈ ၵၢၼ်မီးတင်ႈၶႃႈလႆႈၸိူင်ႉၼႆၵေႃႈ ယဝ်ႉယဝ်ႉၶႃႈ ပဵၼ်လဵပ်ႈလွႆးဢေႃႈ။ ၵမ်းၼႆႉၵေႃႈ မႃးဢွၵ်ႇၶိုၼ်း ဢွၵ်ႇၶိုၼ်းတင်းမူတ်းၶႃႈ။ ဢွၵ်ႇၶိုၼ်းၵႂႃႇႁွတ်ႈတီႈၼႃႈလဵၵ်ႉလဵၵ်ႉမၼ်းၶႃႈၼႃႇ။ ဢေႃႈၶႃႈ ၵမ်းၼႆႉ မၼ်းလႆႈဢမ်ႇလႆႈၼႆႉ မႃးၸၢမ်းတႅမ်ႈတူၺ်း ၼႆႉၶႃႈ တဵၵ်းတႅမ်ႈတူၺ်းၼႆႉၶႃႈၼႃႇ ၽႃႇသႃႇထႆး တဵၵ်းၵမ်းၼိုင်ႈၵေႃႈ ၽႃႇသႃႇဢင်းၵိတ်ႉ ၼႆႉၶႃႈ မႃးၶႃႈ ၽႃႇသႃႇတႆး ၼႆႉၶႃႈ ၽႃႇသႃႇမၢၼ်ႈၵေႃႈမႃးၶႃႈၼႃႇ။ ဢေႃႈ တေၸၢမ်းတႅမ်ႈတူၺ်း မႂ်ႇသုင်ၶႃႈ ၼႆႉၶႃႈၼႃႇ မႃး ၼႆႉၶႃႈ မႂ်ႇသုင်ၶႃႈ ပီႈၼွင်ႉတႆး ၼႆႉၶႃႈၼႃႇ။ ဢေႃႈၶႃႈ မႃးၶႃႈ။ ဢေႃႈ ၸိူင်ႉၼႆၶႃႈ။ ယဝ်ႉၵေႃႈ ဢၼ်ၼႆႉ တႃႇတေတႅမ်ႈ တဵၵ်းယုၵ်ႉၼႆႉ တႃႇတေတႅမ်ႈတူဝ်ပႃႇလိ ၸိူင်ႉၼႆၵေႃႈ မၼ်းၵေႃႈလႆႈၶႃႈၼႆႉၼႃႇ။ မိူၼ်ၸိူင်ႉဝႃႈ ပႃႇလိၼႆႉ သ ၼႆႉ မီးလၢႆတူဝ်ၼႆၵေႃႈ ၼႆႉၶႃႈ မၼ်းတေဢွၵ်ႇမႃးပၼ်ၶႃႈ။ င ၼႆႉၶႃႈၼႃႇ ၵ မီးလၢႆတူဝ်ၼႆႉၶႃႈၼႃႇ မိူၼ်မၢၵ်ႈ မိူၼ်ၸိူင်ႉ ၸ မီးသွင်တူဝ်ၼႆႉၶႃႈၼႃႇ တ မီးလၢႆတူဝ်ၼႆႉၶႃႈၼႃႇ။ တႃႇတေတႅမ်ႈတူဝ်ပႃႇလိၸိူင်ႉၼႆၵေႃႈ မီးမူတ်းၶႃႈ ၼႆႉၶႃႈ ၼႆႉၶႃႈ မၼ်းတွင်ႈလႆႈယၢပ်ႇဢဝ်ၶႃႈၼႆႉ။ ပေႃးႁဝ်း မိူၼ်ဝႃႈ ပေႃးမႃးတဵၵ်းႁႃႁႂ်ႈၼႆ မိူၼ်ၸိူင်ႉဝႃႈ ၼ ၼႆႉ ႁဝ်း မိူၼ်ၸိူင်ႉဝႃႈ တ ၼႆႉ ႁဝ်းၶႂ်ႈလႆႈထႅင်ႈတူဝ် သ ၼႆႉ ႁဝ်းၶႂ်ႈလႆႈထႅင်ႈတူဝ် မၼ်းပႆႇမႅၼ်ႈတူဝ်ႁဝ်းၼႆႉၶႃႈၼႃႇ။ ႁဝ်းၶႂ်ႈလႆႈတူဝ် သ ၼႆႉၵေႃႈ ၼႆႉတဵၵ်းၶၢင်ႉဝႆႉၼႆႉၶႃႈ။ မိူၼ်ၸိူင်ႉႁဝ်းၶႂ်ႈလႆႈတူဝ်ဢွၼ်တၢင်းၼႆႉၵေႃႈ ႁဝ်းၼႆႉ ဢဝ်မိုဝ်းလိူၼ်ႈၶဝ်ႈၵႂႃႇႁႃၼႆႉၵေႃႈ ပွႆႇ ၸိူင်ႉၼႆၶႃႈ။ မိူၼ်ၸိူင်ႉ ၸ ၼႆႉ ႁဝ်းၶႂ်ႈၵႂႃႇတူဝ်ထီႉသွင်ၼႆႉၵေႃႈ ႁႂ်ႈၼႆႉၵေႃႈ ပွႆႇ ႁႂ်ႈၼႆႉၵေႃႈလႆႈၶႃႈ။ ဢၼ်ၼႆႉ ႁဝ်းႁႃတူဝ်ဢၼ်တီႈ မီးမိူဝ်ႈတဵၵ်းယုၵ်ႉ မိူဝ်ႈႁဝ်းတဵၵ်းယုၵ်ႉဢၼ်ၼႆႉၵေႃႈ ပႃးၵေႃႈလႆႈ ပေႃးဢမ်ႇၼၼ်ၵေႃႈ ပဵၼ်ၼင်ႇႁိုဝ်ႁဝ်းတေၽိမ်း ၼင်ႇႁိုဝ်ႁဝ်းတေတႅမ်ႈလႆႈဝႆႉၵေႃႈ မႅၼ်ႈၶႃႈၼႃႇ။ မိူၼ်ၸိူင်ႉမႂ်ႇၼႆႉ မ ၼႆႉၼႃႇ ၼႂ်းၵၢင်ၵိင်ႇၼႆႉ တေယူႇတႂ်ႈဢၼ်တီႈၽႅတ်ႈၼႆႉၶႃႈ။ ၶႃႈဢမ်ႇၶႂ်ႈတဵၵ်းတီႈတူဝ်ဢၼ်ပိုၼ်ႉၵၢင်ၼႆႉၶႃႈ တဵၵ်းၶၢင်ႉဝႆႉၼႆႉ ၼႆႉၵေႃႈ လိူၼ်ႈၶိုၼ်ႈ ၼႆႉၵေႃႈ ပဵၼ်မႂ်ႇၼႆႉၵမ်းလဵဝ်ၶႃႈ ပဵၼ်ၵၢင်ၵိင်ႇၼႆႉၵမ်းလဵဝ်ၶႃႈ။ ၼႆႉၶႃႈ ၽ ၼႆႉၶႃႈ မိူၼ်ၸိူင်ႉ ၸ ၵၢႆႇၶိုၼ်းၼႆႉၼႃႇ ၼႆႉၶႃႈ ဢၼ်ၼႆႉၶႃႈ မိူၼ်ၸိူင်ႉဝႃႈ ၸ ၼႆႉၶႃႈ ၵႂႃႇမႃးတဵၵ်းယုၵ်ႉၵၼ်ၼႆႉ ၵမ်းၵေႃႈ တဵၵ်းၵၢႆႇၶိုၼ်းၼႆႉ ၸိူင်ႉၼႆၵေႃႈ ဢမ်ႇလႆႈယူႇ။ တႄႇဝႃႈ ႁဝ်းမႃးတဵၵ်း ၸ ယဝ်ႉၵေႃႈ ဢၼ်ၼႆႉၵေႃႈ မၼ်းၵေႃႈဢွၵ်ႇမႃးပၼ်ၼႆႉ မၼ်းတႅမ်ႈၵေႃႈ တေလႆႈဝႃႈ လႆႈဝႆးယူႇၶႃႈၼေႃႈ ၼႆႉၶႃႈ။ လိၵ်ႈမၢၼ်ႈၵေႃႈ တႅမ်ႈလႆႈမိူၼ်ၵၼ်၊ လိၵ်ႈထႆးၵေႃႈ တႅမ်ႈမိူၼ်ၵၼ်ၶႃႈ။ မိူၼ်ၵၼ် လိၵ်ႈထႆးၼႆႉၵေႃႈ ၼႂ်းတႂ်ႈၼႃႈၼႆႉ မီးသင်ၼႆ ၸိူင်ႉၼႆၵေႃႈ တေဢွၵ်ႇပၼ်မူတ်းၶႃႈၼႃႈ။ သေယဝ်ႉၵေႃႈ ဢၼ်ၼႆႉၵေႃႈ ၼႆႉႁႃႉ တီႈႁၢင်ႈမႅၵ်ႉၼႆႉၶႃႈၼႃႈ၊ တီႈႁၢင်ႈမႆႉၼႆႉၶႃႈၼႃႈ။ ပေႃးႁဝ်းယူႇတီႈၼႃႈၽႃႇသႃႇထႆးၼႆႉၵေႃႈ ပေႃးႁဝ်းတဵၵ်း ႁဵတ်းၼႆၵေႃႈ မၼ်းတေႁႂ်ႈလၢတ်ႈ ပေႃးႁဝ်းလၢတ်ႈမႃးၵေႃႈ မၼ်းတေၶိုၼ်းတႅမ်ႈဢွၵ်ႇပဵၼ်လိၵ်ႈထႆး။ မိူၼ်ၸိူင်ႉတႅမ်ႈယဝ်ႉၵေႃႈ မိူၼ်ၸိူင်ႉႁဝ်းၽိမ်းၵႂႃႇၼၼ်ႉၼႃႇၼႃႇ။ သေယဝ်ႉၵေႃႈ ပေႃးႁဝ်းမႃးယူႇတီႈၼႃႈဢင်းၵိတ်ႉ ၸိူင်ႉၼႆၵေႃႈ မႃးတဵၵ်းတီႈမႅၵ်ႉ ႁႂ်ႈလၢတ်ႈၵႂႃႇၵေႃႈ တေပဵၼ်ဢင်းၵိတ်ႉၶႃႈ။ ဢၼ်ၼႆႉ ၶႃႈတဵၵ်းယဝ်ႉၵေႃႈ မၼ်းလၢတ်ႈလႆႈ ပေႃးဝႃႈၶႃႈဢတ်းၶလိပ်ႉဝႆႉၶႃႈၼႃႇၼေႃႈ။ ဢေႃႈ ၶႃႈၸႂ်ႉမႆႉဝႆႉၶႃႈ။ ထူဝ်းရသပ်း ဢွပ်ႉပူဝ်ႇ ရီႇၼူဝ်ႇ 2F ၼႆႉ ပေႃးမိူဝ်ႈၶႃႈတိုၵ်ႉဢတ်းၶလိပ်ႉၸိူင်ႉၼႆၼႆႉ မၼ်းတေဢမ်ႇပၼ်လၢတ်ႈမႆႉထႅင်ႈၶႃႈ။ ထူဝ်းရသပ်းၶိူင်ႈလႄႈၶိူင်ႈၵေႃႈ မၼ်းၵေႃႈတေဢမ်ႇမိူၼ်ၵၼ်ၶႃႈၼေႃႈ။ ၶိူင်ႈမၢင်မဵဝ်း မၢင်ယီႈႁေႃႈ သမ်ႇသုင်း ဢွပ်ႉပူဝ်ႇ သမ်ႇသုင်း ဝီႇဝူဝ်ႇ ၸိူင်ႉၼႆၵႂႃႇယူႇ ၸၢင်ႈလႆႈ ႁူဝ်ႇဝေႇ ၸိူင်ႉၼႆၶႃႈၼႃႇ။ တႄႇဝႃႈ ၶိူင်ႈၶႃႈတႄႉ ပေႃးၶႃႈဢတ်းၶလိပ်ႉဝႆႉၸိူင်ႉၼႆ မႃးတေမႃးတဵၵ်း တႃႇတေလၢတ်ႈမႆႉၼႆႉ ၸိူင်ႉၼႆ မၼ်းပၼ်ဢဝ်ၶႃႈ ၼႃႇၶႃႈ။ ဢၼ်ၼႆႉ တေလၢတ်ႈလႆႈၸိူင်ႉၼႆ ၽႃႇသႃႇဢင်းၵိတ်ႉၵေႃႈ လၢတ်ႈလႆႈ၊ ၽႃႇသႃႇမၢၼ်ႈၵေႃႈၼႆႉ ၽႃႇသႃႇမၢၼ်ႈၼႆႉၵေႃႈ လၢတ်ႈၼႆၶႃႈၼႃႇ။ မိူၼ်ၸိူင်ႉဝႃႈ လိၵ်ႈမၢၼ်ႈ ႁဝ်းဢမ်ႇၶႂ်ႈတႅမ်ႈမၼ်းၼႆၵေႃႈ ၵေႃႈမႃးတဵၵ်းလိၵ်ႈမၢၼ်ႈၼႆႉၵေႃႈဝႃႈ မင်ႇၵလႃႇပႃႇ မၼ်းၸႃႉဝီႇလႃႇ ပႆႇတွမ်လႄႈ ၸိူင်ႉၼႆၵေႃႈ မၼ်းၵေႃႈတေဢွၵ်ႇမႃးပၼ်ၼႆၵေႃႈ ႁဝ်းၵေႃႈတေတဵၵ်းသွင်ႁႂ်ႈၼႆ ဝႆးၵေႃႈဝႆးၶိုၼ်ႈၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ၼႃႇၶႃႈ။ ဢၼ်ၶဝ်ဢပ်ႉတဵတ်ႉမႃးပၼ်ၵမ်းလိုၼ်းၼႆႉ တေလႆႈဝႃႈ ၶႅမ်ႉယူႇ ငၢႆႈငႅမ်ႈ ၸႂ်လီယူႇဢေႃႈ။ သေၵေႃႈ သင်ဝႃႈ ႁဝ်းပႆႇၵျိူၵ်ႈပိုၼ်ႉလင်မၼ်းၶႃႈၼႃႇ ႁဝ်းပႆႇၵျိူၵ်ႈသီမၼ်းၼႆၵေႃႈ ႁဝ်းၶႂ်ႈႁၢင်ႈလီလီ ဢီႈလွတ်ႈဢႅတ်ႉၼႆၵေႃႈ ႁဝ်းတဵၵ်းဢၼ်ၼႆႉ တဵၵ်း ႁဝ်းတဵၵ်းဢၼ်တီႈ ၼႆႉၶႃႈ တဵၵ်းတီႈထိမ်းၼႆႉၶႃႈၼႃႇ ၼႆႉၶႃႈ ထိမ်းၼႆႉၵေႃႈ မၼ်းတေမီးႁႂ်ႈလိူၵ်ႈၼမ်ဢေႃႈ ၼႆႉၶႃႈ။ သင်ဝႃႈႁဝ်းၶႂ်ႈသႂ်ႇသီသွမ်ႇၼႆၵေႃႈ ၼႆႉၶႃႈ တဵၵ်းၸႂ်ႉၼႆၵေႃႈ ၼႆႉၶႃႈၼႃႇ တေပဵၼ်ၸိူင်ႉၼႆမႃး။ သင်ဝႃႈႁဝ်းပႆႇၵျိူၵ်ႈသီၼႆၼႆၵေႃႈ ႁဝ်းၵေႃႈ တဵၵ်းၶဝ်ႈၵႂႃႇတီႈသၢမ်တုမ်ႇ တဵၵ်းၶဝ်ႈတီႈထိမ်းၼႆႉၶႃႈၼႃႇ။ ႁဝ်းတေဢဝ်သီၶဵဝ်ၼႆၵေႃႈလႆႈဢေႃႈ ၼႆႉၶႃႈ။ သီတႄႉ ၵမ်ၸႂ် ပီႈၼွင်ႉၶဝ်ၵျိူၵ်ႈၼေႃႈ မီးလၢႆမဵဝ်း။ သေယဝ်ႉၵေႃႈ ၼႆႉ ပေႃးၶႂ်ႈသႂ်ႇႁုပ်ႈဢၼ်တီႈႁဝ်း ႁုပ်ႈႁဝ်းႁင်းၵူၺ်းၼၼ်ႉၼႃႇ။ ႁုပ်ႈဢၼ်တီႈႁဝ်းထၢႆႇဝႆႉ ႁဝ်းၶႂ်ႈသႂ်ႇၶႅပ်းႁင်းႁဝ်းၼႆႉ မၼ်းတဵၵ်းတီႈၶႆႇၶႃႇပေႇၼႆႉၶႃႈ၊ တဵၵ်းတီႈဢပွင်းၼႆႉၶႃႈၼႃႇ၊ မၢႆလေႃးၼႆႉၶႃႈ။ ပေႃးတဵၵ်းၵၼ်ယဝ်ႉၵေႃႈ ၶႅပ်းႁၢင်ႈဢၼ်တီႈဢၼ်ႁဝ်း မီးဝႆႉၼႂ်းၾူၼ်းႁဝ်းၼႆႉၵေႃႈ ၼႆႉၶႃႈ ဢဝ်တီႈလိူၵ်ႈလႆႈၼႃႇၼႃႇ။ ဢၼ်ၼႆႉတႄႉ ၶႃႈၵေႃႈ ယွၼ်ႉၶႃႈမီးၶႅပ်းႁၢင်ႈ ၶႃႈတေဢမ်ႇသႂ်ႇသီၸိူင်ႉၼႆၶိုၼ်းၼႃႇၶႃႈ။ ၼႆႉၶႃႈ သင်ဝႃႈဢမ်ႇၵျိူၵ်ႈသီ ႁဝ်းၶႂ်ႈၵျိူၵ်ႈပဵၼ်ႁၢင်ႈၸိူင်ႉၼႆၵေႃႈ မီးဢေႃႈ။ မီးလၢႆမဵဝ်းၶႃႈ။ ၼႆႉပဵၼ်သွင်သီ သၢမ်သီ ၸိူင်ႉၼႆၵေႃႈမီးၶႃႈ။ ၶဝ်ပွႆႇဢပ်ႉတဵတ်ႉၵမ်းလိုၼ်းၼႆႉ တေလႆႈဝႃႈ ပဵၼ်ၽိမ်းတႆးႁဝ်းၵေႃႈ ပႃးမႃးယဝ်ႉ၊ ၸႂ်ႉၵေႃႈ ငၢႆႈငႅမ်ႈတၼ်းၸႂ်လီၼႆၶႃႈၼေႃႈ။ တေလႆႈဝႃႈ ယိၼ်းၸူမ်းၶွပ်ႈၸႂ်ထိုင် ဢၼ် ၽူႈၶူင်သၢင်ႈၶဝ် ၵူႈၵေႃႉၵူႈၵူၼ်းသေ ၸိူင်ႉၼၼ်ၶႃႈၼႃႇၼေႃႈ။ ၶႃႈၵေႃႈ ၶိုၼ်းမႃးသပ်းလႅင်းၼႄ ၸိူဝ်းပႆႇႁူႉၼၼ်ႉၼႆၶႃႈၼႃႇ။ ဢၼ်ၸိူဝ်းတေႁူႉလိူဝ်ၶႃႈၵေႃႈမီး၊ ဢၼ်ၸိူဝ်းတေႁူႉႁဵတ်းတၢင်းၶႃႈ ၸိူဝ်းၼၼ်ႉၵေႃႈမီးၶႃႈ။ သင်ဝႃႈ မၢင်တီႈမၢင်လွင်ႈ ၶႃႈလၢတ်ႈၽိတ်းၵႂႃႇၼႆၵေႃႈ ယွၼ်းၼွမ်းထိုင်သူၸဝ်ႈၵူႈၸဝ်ႈၵူႈၵေႃႉၶႃႈၼေႃႈ။ မၢင်ပွၵ်ႈၶႃႈၵေႃႈ တေလၢတ်ႈၽိတ်းလၢတ်ႈထၢင်ႇသေၼၼ်ႉၵေႃႈ မၼ်းၵေႃႈတေမီးၶႃႈ။ မီးတၢင်းၶႃႈ ၶီးပွတ်ႉ ၶိူင်ႈ Oppo Reno 2F ၼၼ်ႉတႄႉ ၾွၼ်ႉမၼ်းၵေႃႈပႃးမႃးယဝ်ႉ၊ ၶီးပွတ်ႉမၼ်းၵေႃႈပႃးမႃးယဝ်ႉၼႃႇၶႃႈၼႃႇ။ ၵူၺ်းၵႃႈ ႁဝ်းလူဝ်ႇမီးတၢင်းၶႃႈပၼ် ယွၼ်ႉဢၼ်ဢႅတ်ႉၸိူင်ႉၼႆၵေႃႈ ပဵၼ်ဢၼ်ၸႂ်ႉလႆႈယဝ်ႉတူဝ်ႈလီငၢမ်းၵႂႃႇၶႃႈ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ထိုင် ယႂ်ႇယႂ်ႇၼမ်ၼမ်တႄႉၶႃႈ။ မႂ်ႇသုင်ၶႃႈ။